ၽႅၼ်ႇလိၼ်ပႆၵႆၵႆ ၸၢၵ်ႇပရထဵတ်ႈမူႇၼႆႉၼႆႉ။ ႁႄႉ လႆႈယၢင်ႇဢၼ်ၵေႃႈလီၶႃႈၵႅဝ်ႈ။ ၶၼႃႇတီႈရတ်ႉထပၢၼ်းၵမ်ႇလင်ႁႃမႃႇတၵၢၼ်ၵပ်းပရထဵတ်ႈၽိုၼ်ႉဝၢၼ်ႈ မူႇႁဝ်းၵေႃႈတွင်ႈမီးမႃႇတၵၢၼ်ၼႂ်းၵၢၼ်ပွင်ၵၼ်တူဝ်ၵဝ်ႇ ၶိုဝ်းပတိပတ်ႉတၢမ်းၶႃႈၼႄႉၼမ်းၶွင်ၽႅတ်ႇ ပိူၼ်ႈဝႃႈႁႂ်ႈလိၵ်ႇလဵင်ႉၵၢၼ်ထမ်းၵိတ်ႉၸၵမ်ႇၼွၵ်ႈဝၢၼ်ႈ ႁႂ်ႈယူႇတႄႇၼႂ်းဝၢၼ်ႈ တီႈပိတ်းပရတူၼႃႈတၢင်းႁႂ်ႈမိတ်ႈၶျိတ်ႉ ႁိုဝ် သူမ်သႂ်ႇၼႃႈၵၢၵ်ႇၵၼ်ၾုၼ်ႇ ဢသင်ပရမၢၼ်းၼႆႉၵေႃႈ ၸႂ်ၸွႆႈလႆႈၼႂ်းရတပ်ႉၼိုင်ႈၼႃႇ။ ထႃႈၸႃႉဢၼ် ဝၼ်းၼႆႉႁဝ်းယႅၵ်ႈယၢႆႉၵၼ်ၵွၼ်ႇပေႃႈ ပႆဢူႈၵၼ်ၼႂ်းလၢႆးဢဝ် ဢၵၢတ်ႇလီလီ ၵွႆႈမႃးမဝ်းၵၼ်မႂ်ႇ။ ပႄႉ ဢၢႆႈၵႅဝ်ႈ ပိၵ်ႉပၼ်ၽႂ်မၼ်းမၼ်း။ เตรียมให้พร้อม ซ้อมให้ดี รู้วิธีป้องกันภัย ปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ค่ะ ၵူႈၽႂ်ထူဝ်းမႃးမွၵ်ႇဝႃႈ ပေႃႈၼွင်ႉလူတ်ႉၶျလႅပ်ႈ ၼွင်ႉပႆႇၵိုတ်းပႆႇၾၼ်လိူဝ် ဝႃႈဝၼ်းၼၼ်ႉ ၸႃႉပဵၼ်ဝၼ်းသုတ်းထၢႆႉ။ สำนักงานประชาสัมพันธ์ที่ 3 กรมประชาสัมพันธ์ ၸႄႈတွၼ်ႈၵဵင်းမႂ်ႇ ယွၼ်းတၢင်းႁူမ်ႈမိုဝ်းၵူႈၾၢႆႇ ငိူင်ႉဝႄႈလွင်ႈၽဝ်ပႃႇမႆႉထိူၼ်ႇၶိူဝ်း ႁႆႇသူၼ် တွၼ်ႈတႃႇတေလူတ်းယွမ်းမွၵ်ႇၵႂၼ်းၵွင်ႉ ၼႂ်းၸၼ်ႉလူမ်း ၸွမ်းၼင်ႇၶေႃႈပိုၼ်ၽၢဝ်ႇဝႆႉ ၼင်ႇႁိုဝ်တေၵုမ်းထိင်းလွင်ႈၽဝ်ၼႂ်းလၢႆလၢႆပိုၼ်ႉတီႈ လူၺ်ႈဢမ်ႇပၼ်ၽဝ်သင်သေဢိတ်း တႃႇတေႁဵတ်းႁႂ်ႈၸၼ်ႉလူမ်း ဢမ်ႇမီးမွၵ်ႇၵႂၼ်းၵွင်ႉၵႂၼ်းမူဝ်း PM 2.5 တႄႇဢဝ်ၼႂ်းဝၼ်းထီႉ 1 လိူၼ် 1 2568 တေႃႇထိုင်ဝၼ်းထီႉ 15 လိူၼ် 5 2568။ သင်ဝႃႈလူဝ်ႇလႆႈၽဝ်ၼႆၸိုင် တေလႆႈလူင်းသဵၼ်ႈမၢႆ ယွၼ်းၶႂၢင်ႉတီႈ ဢႅပ်ႉပလီႇၶေးသျိၼ်း ၾၢႆႇဒီး လႆႈယူႇၶႃႈ။ သင်ပူၼ်ႉပႅၼ် တေၺႃးတၢမ်ႇတူၵ်းၶွၵ်ႈ လႄႈ မႂ်တၢမ်ႇငိုၼ်း ဢမ်ႇပူၼ်ႉ 2,500 ဝၢတ်ႇ ဢမ်ႇၼၼ် တင်းသွင်ဢၼ်။ ၵဵင်းမႂ်ႇ ပၼ်ႁႅင်းတႃႇတေၸႂ်ႉထႅၵ်ႉၼူဝ်ႇလူဝ်ႇၸီႇ တႃႇတေၽဵဝ်ႈၵူၺ်ယိူဝ်ႇယုၵ်းယၵ်း လႄႈ မႂ်မႆႉမႂ်တွၵ်ႇ ၼႂ်းႁႆႈၼႂ်းသူၼ် ၼင်ႇႁိုဝ် လွင်ႈၽဝ်ပႃႇမႆႉတေလူတ်းယွမ်း လႄႈ ႁဵတ်းႁႂ်ႈသၽႃႇဝ ၾိင်ႈတိုၼ်းပဵၼ်ၸိုၼ်ႈသႂ်လီ တႃႇယိုၼ်းယၢဝ်းၶၢဝ်းႁိုင်။ သင်ထူပ်းႁၼ်လွင်ႈၽဝ်ၼႂ်းပိုၼ်ႉတီႈႁၢမ်ႈၽဝ် ဢမ်ႇၼၼ် ထူပ်းႁၼ်ၵူၼ်းႁဵတ်းၽိတ်း ၵပ်းသိုပ်ႇတိူင်ႇလၢတ်ႈၵႂႃႇလႆႈတီႈ 053-112-808 ဢမ်ႇၼၼ် 191 လႆႈ 24 ၸူဝ်ႈမူင်းၶႃႈ။ ပေႃးႁဝ်းဢွင်ႇပေႉလႆႈ ၸႂ်ႁဝ်းၸိုင် မိူၼ်ႁဝ်းဢွင်ႇပေႉလႆႈ ၼႂ်းလေႃးၵႃႉၼႆႉယဝ်ႉ။ ၽၢႆႇၼိုင်ႈၵေႃႈ ႁဝ်းၸၢင်ႈဝႃႈ ပေႃးႁဝ်းၸွမ်းၸႂ်ႁဝ်းၸိုင် ႁဝ်းၸၢင်ႈၽိတ်းတၢင်း။ ၵွပ်ႈပိူဝ်ႈဝႃႈ မႅဝ်းသၢႆၸႂ် မၼုသႃႉ ၵူၼ်းႁဝ်းၶဝ်ၼႆႉ ၵႆႉၵႆႉမိုတ်ႈမူၼ်ႈ ၸပ်းပႅၼ် ဢႃႇရူမ်ႇ ၶူၵ်ႉပိူင်သေ ၸၢင်ႈႁဵတ်းၽိတ်းလႆႈ ငၢႆႈငၢႆႈၼၼ်ႉၶႃႈယဝ်ႉ။ ၵွပ်ႈၼႆ ႁဝ်းလူဝ်ႇၶတ်းပႅတ်ႈ ၸႂ်ႁဝ်း ၸႂ်ႁဝ်း ႁဵတ်းသင် ယႃႇႁဵတ်းၸွမ်းၸႂ် ႁဵတ်းၸွမ်းတၢင်းၶႂ်ႈၸႂ် ၼႆၶႃႈဢေႃႈ။ ၸႂ်ၼႆႉ ႁဝ်းလူဝ်ႇၽိုၵ်း ႁႂ်ႈဢွင်ႇပေႉမၼ်း။ ပေႃးႁဝ်းဢွင်ႇပေႉ သဵၼ်ႈၸႂ်ႁဝ်းၼႆ မိူၼ်ႁဝ်းငမ်းပိူင်လႆႈ တူဝ်ၵဝ်ႇလႄႈ ႁိမ်းႁွမ်းႁဝ်း သဵင်ႈသဵင်ႈၶႃႈယဝ်ႉ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉ ၽူႈငိၼ်းထွမ်ႇသဵင်တႆး တင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ ယူႇပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈၼွင်ႉၶဝ် တီႈႁူင်းပွႆႇသဵင် ၸွမ်းၵၼ်တီႈၼႆႈ ၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ် ဢိၵ်ႇပႃးၵၢင်ၶမ်ႈ ယူႇပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်သေ ယွၼ်းႁႂ်ႈပီႈၼွင်ႉၶဝ် ယူႇလီၵၢင်ႉယၢၼ်ၽေးၶဵၼ် ၵူႈသမ်ႇသႅၼ်းပိူင်ၵၼ် ၵူႈၵေႃႉၵူႈၵူၼ်း ၼႂ်းမိူဝ်ႈၽွင်းယၢမ်းမႃးထွမ်ႇၼႂ်းတွၼ်ႈၵၢၼ်ႁဝ်းၶႃႈ ၸွမ်းၵၼ်တီႈၼႆႈ ၵူႈဝၼ်းဝၼ်းၶႃႈ။ ပေႃးထိုင်မႃးၼႂ်းတွၼ်ႈၵၢၼ်ႁဝ်းၶႃႈ ၽႃႇသႃႇၵႂၢမ်းတႆး ၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၵေႃႈ တေလႆႈထွမ်ႇၸွမ်းၵၼ်တီႈၼႆႈၼႆၶႃႈ 10 ထိုင် 11 မူင်း ၶၢဝ်းယၢမ်းမိူင်းၸိုင်ႈထႆး။ မိူဝ်ႈၼႆႉပဵၼ်မႃးဝၼ်းသုၵ်းထီႉ 25 လိူၼ်ထူၼ်ႈ 4 2025 ပီတႆး 2119 ပီၵေႃးၸၢၼ်ႇ 1387 ၶုၼႆၶႃႈၼေႃႈ။ ပဵၼ်မႃး လိူၼ် 5 လွင်ႈ 13 ၶမ်ႈ ၼႂ်းဝၼ်းမိူဝ်ႈၼႆႉသေ ယူႇပဵၼ်ဢူၺ်းၵေႃႉဢူၺ်းသႄႈ ၸွမ်းပီႈၼွင်ႉၶဝ်ၶႃႈ မေႃၶၢဝ်ၼူၼ်း သုၽႃဝၼ်း ၸိူဝ်းသႃလဝိၼ်ႇ ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉၶဝ် ယူႇပဵၼ်ဢူၺ်းၵေႃႉၸွမ်းၵၼ်တီႈၼႆႈ။ မိူဝ်ႈၼႆႉသမ်ႉပဵၼ်ဝၼ်းသုၵ်းၼႆၼၼ်ႉၶႃႈၼေႃႈ။ ႁဝ်းၶႃႈမႃးတူၺ်းၵွၼ်ႇၼႆၼၼ်ႉၶႃႈ ပီႈၼွင်ႉၶဝ် ၶၢဝ်ႇငၢဝ်းၾိင်ႈၾႃႉ ရႃႇသီႇ ၶႂ်ႈယွၼ်းပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ ယၢမ်းၽွင်းတေႃႈလဵဝ်ၼၼ်ႉ ၼႆၼၼ်ႉၶႃႈ လူဝ်ႇလႆႈၾၢင်ႉၵၼ်ဝႆႉ လွင်ႈၾူၼ် ၾူၼ်လူမ်းလူမ်း ၶၢဝ်ႇငၢဝ်းၾိင်ႈၾႃႉ ရႃႇသီႇႁဝ်းၶဝ်ၼၼ်ႉၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တေၽတ်ႉပဝ်ႇမႃး တေၸၢင်ႈႁဵတ်းႁႂ်ႈ တၢင်းပွတ်းႁွင်ႇၸိုင်ႈထႆးၼႆႉၵေႃႈ မီးၾူၼ် မီးလူမ်းႁႅင်း မီးမၢၵ်ႇႁဵပ်းၼႆၶႃႈ။ တုမ်ႉတိူဝ်ႉၼႂ်းဝၼ်းထီႉ 28 တေႃႇထိုင်ဝၼ်းထီႉ 1 လိူၼ် 5 ပုၼ်ႉၼႆၶႃႈၼေႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ် တၢင်းၸႄႈတွၼ်ႈၵဵင်းမႂ်ႇၵေႃႈ တေမီးမႃးမိူၼ်ၵၼ်။ ယဝ်ႉၵေႃႈ လၢႆလၢႆဢွင်ႈတီႈ ဝၼ်းထီႉ 26 တေႃႇထိုင်ဝၼ်းထီႉ 29 ၼႆႉၼႆၵေႃႈ တေမီးၾူၼ် ၾူၼ်လူမ်းလူမ်း မၢၵ်ႇႁဵပ်းတူၵ်းလႄႈ ၾႃႉၽႃႇ မိူၼ်ၸၢင်ႈပဵၼ်မၢင်ပိုၼ်ႉတီႈမိူၼ်ၵၼ်။ ပီႈၼွင်ႉၶဝ်ၵေႃႈ လူဝ်ႇလႆႈဝၢင်းၽႅၼ် လူဝ်ႇလႆႈႁၢင်ႈႁႅၼ်းၵၼ်ဝႆႉ ၼင်ႇႁိုဝ်ပေႃးတေလွတ်ႈၽေးၵၼ်ၼၼ်ႉၼႆၵေႃႈ မႃးၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈ ပီႈၼွင်ႉၶဝ်။ ၼႆၵေႃႈ မႆႈႁႅင်းတိူဝ်းပုၼ်ႉတီႈၼၼ်ႉၽႅဝ်ၶႃႈၼေႃႈ ပီႈၼွင်ႉၶဝ်ၶႃႈ။ မႆႈတႄႉမႆႈဝႃႈၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈမၼ်းမႆႈႁဵတ်းၼႆၼၼ်ႉ ႁဝ်းၶႃႈတေၸၢင်ႈပဵၼ် တၢင်းပဵၼ်လူမ်းလႅတ်ႇ ပဵၼ်လူမ်းၵႂႃႇ တၢင်းပဵၼ်ဢၼ်တိူဝ်ႉလႅတ်ႇဢိတ်း ဢၼ်ၺႃးယူႇတီႈလႅတ်ႇၼမ်ႁႄႈၼႃႇ တႃလိုမ်းတႃလၢႆးမႃးၸိူင်ႉၼႆၵေႃႈ ၵႆႉၵႆႉပဵၼ်ၸိူင်ႉၼင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးၽၢၵ်ႇၾၢင်ႉဝႆႉပၼ်ပီႈၼွင်ႉၶဝ်ၸွမ်း။ လူဝ်ႇလႆႈၵိၼ်ပၼ်ၼမ်ႉဢိမ်ႇဢိမ်ႇတဵမ်တဵမ်ၶႃႈ။ ယူႇတီႈဢွင်ႈတီႈ တီႈမၼ်းၵတ်းဢိတ်းၼိုင်ႈၼႆၶႃႈ ႁႂ်ႈမၼ်းလူမ်း ၸၼ်ႉလူမ်းႁဝ်းၶႃႈ ၵႂႃႇမႃးလႆႈလီ ၸဵမ်ၸိူင်ႉၼင်ႇၼႆၶႃႈၼေႃႈ။ ၵူႈလွင်ႈၵူႈဢၼ် ပေႃးဝႃႈႁဝ်းၶႃႈ လူလွမ်တူၺ်းထိုင်ၼႆၵေႃႈ လွင်ႈလွတ်ႈၽေးၵေႃႈ မၼ်းၵေႃႈတေယူႇၸွမ်းႁဝ်းၶႃႈ ၸိူင်ႉၼင်ႇၼႆၶႃႈဢေႃႈ ပီႈၼွင်ႉႁဝ်းၶဝ်။ ၽၢၵ်ႇဝႆႉပၼ်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈ။ ၵမ်းလဵဝ်ၶႃႈ မႃးတူၺ်းထႅင်ႈၼႆၼၼ်ႉၶႃႈ ပီႈၼွင်ႉၶဝ်ၵေႃႈ တေလႆႈထၢမ်ဝႃႈ ပိူၼ်ႈတေပႆၶိုၼ်ႈလွႆသုထဵပ်ႈၵၼ်မိူဝ်ႈလႂ်ၶႃႈလႃႇ။ တေပဵၼ်ၶေႃႈထၢမ်တႃႇသေႇၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ တေပဵၼ်ၶေႃႈထၢမ်ၵူႈပီပီ။ ပေႃးပဵၼ်တၢင်းၸႄႈတွၼ်ႈၵဵင်းမႂ်ႇ ပိူၼ်ႈၵေႃႈတေဢွၼ်ၵၼ်သူင်ႇပႆၶိုၼ်ႈလွႆသုထဵပ်ႈၶဝ် တေဢဝ်တီႈတၢင်းၶူးပႃးသီႇဝိၸႆး ၶိုၼ်ႈၵႂႃႇ တေႃႇပေႃးထိုင်လွႆသုထဵပ်ႈၼၼ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပိူၼ်ႈၵေႃႈတေဢွၼ်ၵၼ်ပႆၶိုၼ်ႈၵႂႃႇ ၸိူင်ႉၼၼ် တွင်းၸႂ်ၶႃႈႁိုဝ်။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၵေႃႈ တေမီးလၢႆလၢႆၾၢႆႇ ဢွၼ်ၵၼ်ၶိုင်ပွင်ႁဵတ်းသၢင်ႈၵၢၼ်ဝႃႈ ၸွမ်းၼင်ႇၾိင်ႈထုင်းဢၼ်ႁဵတ်းမႃးဝႆႉၼၼ်ႉ ၸိူင်ႉၼၼ်ၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ပိူၼ်ႈၵေႃႈတေဢွၼ်ၵၼ်ၶိုင်ပွင်ၵႂႃႇၼႆၼၼ်ႉၶႃႈ။ ၵေႃႈတေမီးပီႈၼွင်ႉလၢႆလၢႆတီႈလၢႆလၢႆတၢင်းၶႃႈ ပိူၼ်ႈၵေႃႈတေဢွၼ်ၵၼ်ႁၢင်ႈႁႅၼ်းၵၼ်ဝႆႉၼၼ်ႉၶႃႈၼႃႇၼႆ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၵေႃႈတေႁၢင်ႈႁႅၼ်းၵၼ်ဝႆႉ ပိူၼ်ႈတေၶိုၼ်ႈလွႆမိူဝ်ႈဝၼ်းထီႉလႂ်လႃႇ ပေႃးပီႈၼွင်ႉၶဝ်ထၢမ်ဝႃႈၸိူင်ႉၼႆ မၼ်းတေၶိုၼ်ႈလွႆၼႂ်းဝၼ်းထီႉ 10 ၶႃႈ ပီႈၼွင်ႉၶဝ်ၶႃႈ။ ၼႂ်းဝၼ်းထီႉ 10 လိူၼ်ထူၼ်ႈ 5 2568 ၵေႃႈတေမီးသင်ႇၶႃႇၸဝ်ႈႁူဝ်ၼႃႈ လၢႆလၢႆၾၢႆႇၶႃႈၼေႃႈ ႁၢင်ႈႁႅၼ်းၵၼ်ဝႆႉ တွၼ်ႈတႃႇတေၸတ်းႁဵတ်း လွင်ႈၾိင်ႈငႄႈၾိင်ႈထုင်း ပႆၶိုၼ်ႈလွႆသုထဵပ်ႈၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၵေႃႈတေမီးၼမ်ႉသူင်ၽြႃးတႆး ၽြႃးရႃႇၸထၢၼ်းၼႆၼၼ်ႉၶႃႈၼေႃႈ ပိူၼ်ႈၵေႃႈတေမီးမႃးၶိုၼ်ႈၵႂႃႇတင်းၼႂ်းဝၼ်းဝိသႃၶပူႇၸႃးၼၼ်ႉၶႃႈၼႃႇၼႆ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၵေႃႈတေမီး ပိူၼ်ႈႁွင်ႉဝႃႈ ประเพณีเตียวขึ้นดอย ၼႆၶႃႈ။ တၢင်းၸႄႈတွၼ်ႈၵဵင်းမႂ်ႇ ပိူၼ်ႈၵေႃႈတေဝႃႈၸိူင်ႉၼင်ႇၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ်လႄႈ လၢႆလၢႆၾၢႆႇ ပိူၼ်ႈၵေႃႈတေမီးဝႆႉ တေမီးလွင်ႈတိတ်းတင်ႈၵၢင်တဵၼ်ႉဝႆႉပၼ် တၢမ်းသဵၼ်ႈတႃႈသၢႆတၢင်း ႁူမ်ႈၵၼ်မီးယူႇ 14 ဢွင်ႈတီႈၼႆၶႃႈ။ တိတ်းတင်ႈၾႆးၾႃႉ ႁႂ်ႈသွင်ႇၾႆးလႅင်းသူင်ႇထိုင်ၵေႃႈတေမီးၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈတေမီးထႅင်ႈ ၸဝ်ႈၼႃႈတီႈၶဝ် လူလွမ်တူၺ်းထိုင်လွင်ႈလွတ်ႈၽေး ၸဝ်ႈၼႃႈတီႈၽၢႆႇလူလွမ်တူၺ်းထိုင် ယူတ်းယႃႁူဝ်တီးမၼ်း ၸဵမ်ၸိူင်ႉၼင်ႇၼႆၶႃႈ။ ပီႈၼွင်ႉၶဝ်ၵေႃႈတေမီးဝႆႉပၼ်ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဝႃႈတေဢဝ်ၶၢဝ်းယၢမ်း 3 4 မူင်း 5 မူင်းၵႂႃႇၼၼ်ႉ ပိူၼ်ႈၵေႃႈတေမီး ပိူၼ်ႈၵေႃႈတေတင်ႈၶပူၼ်းၼၼ်ႉၶႃႈၼႃႇ တေတင်ႈတွၼ်ႈတႃႇတေပႆႁႄႇၼမ်ႉ ၽြႃးရႃႇၸထၢၼ်းၼႆၼၼ်ႉၶႃႈ ၶိုၼ်ႈၵႂႃႇတၢင်းလွႆသုထဵပ်ႈၼၼ်ႉ ဝႃႈၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉႁဝ်းၶဝ် ဢၼ်ၼႆႉၵေႃႈမႃးမွၵ်ႇလၢတ်ႈ ၵၢၼ်တၢင်းလီၵုသူဝ်ႇ ၽၢၵ်ႇတွၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇယဝ်ႉၶႃႈၼႃႈ။ လႄႈၵေႃႈ ထႅင်ႈဢၼ်ၼိုင်ႈၼၼ်ႉၼႆၶႃႈ ၽူႈလႂ်ၽႂ်ၶႂ်ႈၵႂႃႇ ၸႃႇၵႃႉတၢင်းၵိၼ်တၢင်းယမ်ႉ ၸဵမ်ၸိူင်ႉၼင်ႇၼႆၶႃႈၼေႃႈ ပိူၼ်ႈၵေႃႈ ၽၢႆႇတၢင်း อุทยานแห่งชาติดอยสุเทพ ปุย ပိူၼ်ႈၵေႃႈ ႁပ်ႉလူင်းသဵၼ်ႈသၢႆမၢႆ တွၼ်ႈတႃႇတေၵႂႃႇၸႃႇၵႃႉ ႁူင်းထၢၼ်းၼႆၶႃႈ။ ဢမ်ႇဝႃႈတေၶၢႆတၢင်းၶၢႆၼႆၶႃႈ တွၼ်ႈတႃႇမိူဝ်ႈၽွင်းၶၢဝ်းယၢမ်း ပႆၶိုၼ်ႈလွႆဝႆႈသႃပႃႇရမီႇ พระธาตุดอยสุเทพ တူၼ်ႈပီ 2568 ၼၼ်ႉၼႆၵေႃႈ ၽူႈလႂ်ၽႂ်မီးလွင်ႈၶႂ်ႈတေၵႂႃႇတင်ႈ ၸႃႇၵႃႉတၢင်းၵိၼ်တၢင်းယမ်ႉၼႆၶႃႈၼေႃႈ ၵႂႃႇၶၢႆတၢင်းၶၢႆၼႆၶႃႈ လူင်းသဵၼ်ႈသၢႆမၢႆဢွၼ်ႇလၢႆးၶႃႈ ပီႈၼွင်ႉႁဝ်းၶဝ် လူင်းသဵၼ်ႈသၢႆမၢႆဢွၼ်ႇလၢႆးၼႆၶႃႈ သၵႅၼ်ႇၽၢၼ်ႇ QR ၶူတ်ႉၼႆၼၼ်ႉၶႃႈ ၸွမ်းၼင်ႇပိူၼ်ႈမီးဝႆႉၼၼ်ႉၶႃႈၼႃႇၼေႃႈ။ တႄႇတေႃႇပေႃးထိုင်ဝၼ်းထီႉ 29 လိူၼ်ထူၼ်ႈ 4 ၼႆႉ ၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ် ဢၼ်ၼႆႉၵေႃႈ လူဝ်ႇလႆႈတွင်ႈထၢမ်ၵႂႃႇၼၼ်ႉၶႃႈ။ ဢမ်ႇၼၼ်ၵေႃႈ တွင်ႈထၢမ်ၵႂႃႇတီႈၽၢႆႇတၢင်း อุทยานแห่งชาติดอยสุเทพ ปุย ၵေႃႈလႆႈမိူၼ်ၵၼ်ၼႆၶႃႈ။ ပိူၼ်ႈၵေႃႈတေမီး QR ၶူတ်ႉမၼ်းပၼ်ပီႈၼွင်ႉၶဝ် ႁႂ်ႈလူင်းသဵၼ်ႈသၢႆမၢႆၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ် ယဝ်ႉၵေႃႈ ႁႂ်ႈဢွၼ်ၵၼ် ယႃႇပေပႅတ်ႈၵူၺ်ႈ ယႃႇယုၵ်ႉယၢၵ်ႈ ဢွၼ်ၵၼ်ၽဵဝ်ႈၽဵဝ်ႈပတ်းပတ်း ႁႂ်ႈမူတ်းသႂ်သႅၼ်ႈသႂ်ပႅတ်ႈ ႁႂ်ႈမၼ်းထုၵ်ႇတီႈမႅၼ်ႈတီႈမၼ်း ဢၼ်ပိူၼ်ႈႁၢင်ႈႁႅၼ်းဝႆႉပၼ်ၼၼ်ႉ ၸဵမ်ၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူႈပီ မိူဝ်ႈလၢႆလၢႆပီပူၼ်ႉမႃး ပိူၼ်ႈၵေႃႈတေမီးလွင်ႈမေႃးမႄးၵၼ်ဝႃႈ ၵမ်ႈၼမ်လႄႈ ပဵၼ်ပီႈၼွင်ႉၵူၼ်းတႆးဢႃႈၼႆႉ ပီႈၼွင်ႉႁႅင်းၵၢၼ်ယၢၼ်မိူင်းယဝ်ႉ ၼႆႉ ပႆၶိုၼ်ႈၵႂႃႇလွႆသုထဵပ်ႈယဝ်ႉၵေႃႈ ပႅတ်ႈမၢၵ်ႇပႅတ်ႈမိူဝ် ၸဵမ်ၸိူင်ႉၼင်ႇၼႆ။ ၵူၺ်းၵႃႈ တီႈတႄႉမၼ်း ၶဝ် ၵႂၢမ်းၵူၼ်းမၼ်းဝႃႈႁင်းၵၼ်ၵူၺ်းၼၼ်ႉၶႃႈ။ တီႈတႄႉမၼ်း ႁဝ်းၼႆႉၶႃႈ ပီႈၼွင်ႉတႆးၼႆႉၵေႃႈ ဢွၼ်ၵၼ်ၵႂႃႇၸွႆႈထႅမ် ပဵၼ်မူႇပဵၼ်ၸုမ်းသေ ၵႂႃႇၸွႆႈၵဵပ်း ၽဵဝ်ႈၽဵဝ်ႈပတ်းပတ်းၵေႃႈ ယႃႇယုၵ်ႉယၢၵ်ႈၵေႃႈ ယင်းမီးထႅင်ႈတင်းၼမ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈၵေႃႈ လူဝ်ႇလႆႈ ယုၵ်ႉယေႃးမုၼ် ၸိူဝ်ႉၶိူဝ်းႁဝ်းၶႃႈၼႆႉၶႃႈ ႁႂ်ႈႁဵတ်းၵၢၼ်တၢင်းလီ ယဝ်ႉၵေႃႈ ယႃႇပေပွႆႇပႅတ်ႈၵူၺ်ႈ ယႃႇယုၵ်ႉယၢၵ်ႈ လႃႈလီပႅတ်ႈမၢၵ်ႇပႅတ်ႈမိူဝ်ၼႆႉၶႃႈၼေႃႈ။ တီႈလႂ်သေဢမ်ႇဝႃႈ ဢမ်ႇၵႃး ၼႂ်းဝၼ်းမိူဝ်ႈပႆၶိုၼ်ႈလွႆသုထဵပ်ႈၼႆႉၵူၺ်းၼႆႉၶႃႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈ မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၸွမ်းၼႆႉၶႃႈ။ ႁႂ်ႈမေႃယူႇမေႃၵိၼ် ယဝ်ႉၵေႃႈ ႁႂ်ႈပႅတ်ႈၵူၺ်ႈ ယႃႇယုၵ်ႉယၢၵ်ႈ ႁႂ်ႈမႅၼ်ႈဢွင်ႈတီႈဢွင်ႈတၢင်းမၼ်းၼႆႉၶႃႈ ၼႆႉၶႃႈၼႃႇ။ ၵေႃႈမႃးၽၢၵ်ႇပၼ် ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၵဵဝ်ႇၵပ်းလွင်ႈပႆၶိုၼ်ႈလွႆသုထဵပ်ႈၼႆႉၶႃႈ။ ပေႃးထိုင်မႃး ၼႂ်းဝၼ်းထီႉ 10 လိူၼ်ထူၼ်ႈ 5 2025 ၼႆႉၼႆႉၶႃႈ ယုမ်ႇယမ်ဝႃႈ ပီၼႆႉ ပီမွၵ်ႇၶၢဝ်ၼုၼ်းၵေႃႈ ၵူၺ်းၵေႃႈဝႃႈ မႃးၸူဝ်းၶဝ်ဝႃႈ လႆႈၼႃႇ တေလႆႈၵႂႃႇၼႆၶဝ်ဝႃႈ။ ပီမွၵ်ႇၵေႃႈဝူၼ်ႉဝႃႈ တႃႇတေပႆၶိုၼ်ႈၵႂႃႇ ပေႃးမႃး ပေႃးပႆၶိုၼ်ႈၵႂႃႇ ၽိူၵ်ႇမႃးၶႃၸဵပ်းၶႃၶႅင်ဢဝ်ထႅင်ႈ 4-5 ဝၼ်းၼႆ တေႁိုဝ်လီၼႆ ၼႆၶႃႈၼေႃႈ။ ၼၼ်ႉၼႃႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၸိူင်ႉႁိုဝ်ၵေႃႈလီၶႃႈ ပေႃးဝႃႈပီႈၼွင်ႉၶဝ် ဢဵၼ်ႁႅင်းၵႅၼ်ႇၶႅင်လီ ၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ၶႂ်ႈပႆၶိုၼ်ႈလွႆသုထဵပ်ႈ ယၢမ်ႈပႆသေပွၵ်ႈၼႆၵေႃႈ ၸၢမ်းပႆၶိုၼ်ႈၵႂႃႇတူၺ်း ၼႆၼၼ်ႉၶႃႈ။ ၵူၺ်းၵႃႈ လူဝ်ႇလႆႈသႂ်ႇၶူဝ်းၼုင်ႈတၢင်းဝႆ ဢၼ်တီႈမၼ်းဢမ်ႇပိတ်းဢမ်ႇပွတ်း ယဝ်ႉၵေႃႈ သႂ်ႇတီႈမၼ်းဢမ်ႇပေႃးၼႃပူၼ်ႉတီႈ ဢမ်ႇမၢင်ပူၼ်ႉတီႈ ႁႂ်ႈမၼ်းပေႃး မၢင်ၵေႃႉၵေႃႈ သႂ်ႇၼုင်ႈၶၢဝ်ႁူမ်ႇၶၢဝ်ၶိုၼ်ႈၵႂႃႇ မၢင်ၵေႃႉၵေႃႈ သႂ်ႇဢၼ်တီႈမၼ်းငၢႆႈၼၼ်ႉၶႃႈၼေႃႈ သႂ်ႇသွၵ်းတိၼ်ၵႂႃႇ ၸိူင်ႉၼင်ႇၼႆၶႃႈၼေႃႈ။ မၼ်းတေငၢႆႈ တွၼ်ႈတႃႇၵၢၼ်တီႈပႆၶိုၼ်ႈၵႂႃႇၼၼ်ႉၼႆၶႃႈ။ ဢမ်ႇၸႂ်ႈဝႃႈ သႂ်ႇၶႅပ်းတိၼ် တွၵ်ႇတႅၵ်ႇ တွၵ်ႇတႅၵ်ႇ တွၵ်ႇ ၽၼၼ်ႉၵူမ်ႈႁၢင်ႈလီ ၸိူင်ႉၼႆၵေႃႈ ဢလူဝ်ႇႁိုဝ်တၢႆၶႃႈ။ ပီႈၼွင်ႉၶဝ် ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ်ၵေႃႈ လူဝ်ႇလႆႈတူၺ်းဝႃႈ တႃႇတေပႆၶိုၼ်ႈၵႂႃႇၼၼ်ႉ ၸႂ်ႉၶၢဝ်းမွၵ်ႈ 14 ၵီႇလူဝ်ႇမီႇတႃႇၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼၼ်ႉၼႃႇၶႃႈၼေႃႈ၊ တေလႆႈၵႂႃႇၸိူင်ႉႁိုဝ် တေလႆႈႁၢင်ႈႁႅၼ်းတူဝ်ၸဝ်ႈၵဝ်ႇ ႁႂ်ႈၶႅမ်ႉလႅပ်ႈတဵမ်ထူၼ်ႈ ၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ ဢၼ်ၼႆႉၵေႃႈ မႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် လၢႆၶၢဝ်ႇလၢႆဢၼ်ယဝ်ႉၶႃႈၼႃႇ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ လိုဝ်ႈႁႂ်ႈလိုဝ်ႈၸႂ်ၵၼ် ၸူဝ်ႈၵႅပ်ႉၵမ်းၵွၼ်ႇၶႃႈ။ ဢေႃႈ ၵမ်းမႃးထွမ်ႇတူၺ်းၶၢဝ်ႇငၢဝ်းၵၼ်ထႅင်ႈ တီႈႁၢင်ႈႁႅၼ်း ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈၼႃႇ။ သိုပ်ႇငိၼ်းထွမ်ႇတူၺ်း ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵၼ်ၵွၼ်ႇၶႃႈၼႃႇ။ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၼႆႉၵေႃႈ ၶတ်းၸႂ်ဢဝ်မႃးၽၢၵ်ႇပၼ် ယူႇတႃႇသေႇ ၼႆၼၼ်ႉၶႃႈ။ ၶတ်းၸႂ်ဢဝ်မႃးၽၢၵ်ႇပၼ် ယူႇတႃႇသေႇ ၼႆၶႃႈၼေႃႈ။ ၽဵင်းၵႂၢမ်းႁူဝ်ၼႆႉ ပိူၼ်ႈႁွင်ႉဝႃႈ ဢဝ်တၢင်းႁၵ်ႉႁူမ်ႇတၢင်းဢၢႆ ၼႆၶႃႈ။ သိုပ်ႇငိၼ်းထွမ်ႇၸွမ်းၵၼ် ဢၼ်ၼႆႉတေပဵၼ်ၽဵင်းၵႂၢမ်း ၸၢႆးၶုၼ်သိူဝ် ႁွင်ႉဝႆႉၶႃႈ။ ဢေႃႈၶႃႈ ပီႈၼွင်ႉႁဝ်းၶဝ်ၶႃႈ ယူႇၸွမ်းၵၼ်တီႈၼႆႈ ၶၢဝ်းယၢမ်း 10 မူင်းပၢႆ 30 မိၼိတ်ႉ 56 သႅၵ်ႉၵၢၼ်ႉ ၼႂ်းတွၼ်ႈၵၢၼ်ၶၢဝ်းယၢမ်း ပွႆႇသဵင်တႆး สวท. ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈ။ ႁပ်ႉထွမ်ႇလႆႈတၢင်း ရေႇတီႇဢူဝ်ႇ ဢွမ်လူမ်း AM 1476 ၵီႇလူဝ်ႇႁိူတ်ႉၶႃႈ။ ႁပ်ႉထွမ်ႇလႆႈတၢင်း ၾႅၼ်းၽဵတ်ႉ ၾဵတ်ႉပုၵ်ႉ สวท. ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉၶႃႈ။ ပိုၼ်ပွႆႇသဵင်လႄႈ လၢႆႉၾ်တၢင်း တိၵ်ႉတွၵ်ႉ ၼႆၶႃႈ။ ၵူႈဢၼ်ၶႃႈၼေႃႈ ႁဝ်းၶႃႈ ပီႈၼွင်ႉၶဝ်ၵေႃႈ တေလႆႈႁပ်ႉႁူႉဝႃႈ ဢဝ်တွင်ႇၸႂ် မိူဝ်ႈၽွင်း မိူဝ်ႈပၢၼ် မိူဝ်ႈၵူႈပွၵ်ႈ မိူဝ်ႈၵပ်းသိုပ်ႇမိူဝ်ႈ ၸႂ်ႈၶႃႈ ဢၼ်လဵဝ်ၵၼ်ၼၼ်ႉယဝ်ႉ။ ၵူၺ်းၵႃႈ တေႃႈလဵဝ်မၼ်းၵေႃႈ ၽိူမ်ႉတိူဝ်းမႃး ႁႂ်ႈႁၼ်ပႃး ၽူႈၸတ်းလၢႆးၵၢၼ်မႃး ၸိူင်ႉၼင်ႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ဢၼ်ၼႆႉၵေႃႈ ဢဝ်မႃးၾၢၵ်ႇပၼ်ပီႈၼွင်ႉၶဝ် ႁႂ်ႈလႆႈႁပ်ႉႁူႉၸွမ်းၵၼ်ထႅင်ႈၼႆၶႃႈ။ ဢေႃႈ ပီႈၼွင်ႉႁဝ်းၶဝ် မႃးတူၺ်းထႅင်ႈၼႆၶႃႈ။ ၽေးသၽႃႇဝ ၽေးၽႅၼ်ႇလိၼ်ဝႆ ဢိင်ႇသၼ်ႇ ႁႅင်းယႂ်ႇၶႃႈ တီႈမိူင်းတူႇရၵီႇ ၵူၼ်းမိူင်းမၢတ်ႇၸဵပ်း 150 ပၢႆ ၼႆၶႃႈဢေႃႈ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 4 2025 ၶၢဝ်းယၢမ်းၵၢင်ဝၼ်း 12 မူင်းပၢႆ 49 ၼၼ်ႉ ၽႅၼ်ႇလိၼ်ဝႆ ဢမ်ႇၼၼ်ၵေႃႈ ဢိင်ႇသၼ်ႇ ဢၼ်သုၼ်ၵၢင်မီးတီႈႁိမ်းဝဵင်း ဢိသတၼ်ႇပူလ် ၼႆၶႃႈ မိူင်းတူႇရၵီႇၶဝ်ၼၼ်ႉ ၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းႁႅင်းမၼ်းၼႆႉ မီးယူႇမွၵ်ႈ 6.2 မႅၵ်ႉၼီႇၸုတ်ႉၶႃႈ။ တၢင်းလိုၵ်ႉတႂ်ႈလိၼ် မီးယူႇ 4 လၵ်းပၢႆ ဝႃႈၸိူင်ႉၼင်ႇၼႆၶႃႈ။ ယွၼ်ႉပိူဝ်ႈၽႅၼ်ႇလိၼ်ဝႆသေလႄႈ ၵူၼ်းမိူင်းၸိူဝ်းယူႇသဝ်းၼိူဝ်ႁိူၼ်းတိုၵ်းသုင် ဢွၼ်ၵၼ်ဝႅၼ်တူၵ်းႁိူၼ်းတိုၵ်းလႄႈ မၢတ်ႇၸဵပ်း 151 ၵေႃႉ။ လွင်ႈၵူၼ်းလူႉတၢႆ ႁိူၼ်းတိုၵ်း ၵူၼ်ႇပင်း လူႉၵွႆယႂ်ႇလူင်တႄႉၵေႃႈ ဢမ်ႇမီးၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၽူႈၵွၼ်းဝဵင်းဢိသတၼ်ႇပူလ်ၶဝ်ၵေႃႈ လၢတ်ႈမႃးၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ ၽႅၼ်ႇလိၼ်ဝႆပွၵ်ႈၵမ်းၼႆႉ ပဵၼ်ၽႅၼ်ႇလိၼ်ဢၼ်ယၢမ်ႈဝႆႁၢဝ်ႈႁႅင်း ၼႂ်းမိူင်းတူႇရၵီႇ မိူဝ်ႈပူၼ်ႉမႃးၼၼ်ႉၵူၺ်းၼႆၶႃႈ။ မိူဝ်ႈပီ 2023 ၼၼ်ႉ ၽႅၼ်ႇလိၼ်ဝႆႁႅင်းသွင်ၵမ်း ၼႂ်းမိူင်းတူႇရၵီႇ ပွတ်းၸၢၼ်း မီးၵူၼ်းလူႉတၢႆထိုင် 55,000 ပၢႆ။ ဝဵင်းဢိသတၼ်ႇပူလ်ၼႆႉၼႆၶႃႈ မီးႁူဝ်ၼပ်ႉၵူၼ်းယူႇသဝ်းမွၵ်ႈ 16 လၢၼ်ႉပၢႆ ပဵၼ်ဝဵင်းမီးႁူဝ်ၼပ်ႉၵူၼ်းယူႇသဝ်း ၼမ်လိူဝ်သေပိူၼ်ႈသုတ်း ၼႂ်းမိူင်းတူႇရၵီႇၼႆၶႃႈ။ ဢၼ်ၼႆႉၵေႃႈ ဢဝ်ၶၢဝ်ႇငၢဝ်းမႃးၾၢၵ်ႇတွၼ်ႈ တူၺ်းထိုင်ပီႈၼွင်ႉၶဝ် ၵဵဝ်ႇၵပ်းပႃးလွင်ႈၽႅၼ်ႇလိၼ်ဝႆၼႆႉ မၼ်းဢမ်ႇၸႂ်ႈဝႃႈ တီႈလိူၵ်ႈတီႈလိူၵ်ႈတၢင်းမၼ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းတေၵိူတ်ႇၶိုၼ်ႈမႃးလႆႈ ဢမ်ႇႁူႉဝႃႈတေပဵၼ်တီႈလႂ်ၸိူင်ႉႁိုဝ်ၼႆၼၼ်ႉၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ တေလႆႈဝႆႉၾၢင်ႉၵၼ်ယူႇတႃႇသေႇၶႃႈဢေႃႈ ပီႈၼွင်ႉႁဝ်းၶဝ်။ မႃးၾၢၵ်ႇဝႆႉပၼ်ၵူႈၵေႃႉ ၸိူင်ႉၼင်ႇၼႆၶႃႈၼႃႈ။ မႃးတူၺ်းထႅင်ႈၼႆၶႃႈ။ ပေႃးတေမႃးတူၺ်း ပီႈၼွင်ႉၶဝ်မၢင်ၵေႃႉၵေႃႈတေဝႃႈ မိူဝ်ႈဝႃးၼႆႉ မိူၼ်ႁၢင်ႈႁူဝ်ၶႆႈႁူဝ်မဝ်းဝႆႉ မီးတီႈလႂ်ထႅင်ႈ ဝႆတီႈလႂ်ထႅင်ႈၼႆၼၼ်ႉၶႃႈၼႃႈၼေႃႈ။ မိူဝ်ႈဝႃးၼႆႉၶႃႈၼေႃႈ မိူဝ်ႈဝႃးၵေႃႈ ၵၢင်ၶိုၼ်းမွၵ်ႈ 10 မူင်းပၢႆၼႆႉ ႁပ်ႉႁူႉတီႈတၢင်းမိူင်းပၢႆး ၸႄႈတွၼ်ႈမႄႈႁွင်ႈသွၼ်ၶႃႈၼႃႈ ၵေႃႈတေမီးလွင်ႈၽႅၼ်ႇလိၼ်ဝႆမိူၼ်ၵၼ်ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ပေႃးတေမႃးတူၺ်းထႅင်ႈ ၼႂ်းဝၼ်းမိူဝ်ႈၼႆႉၼၼ်ႉၼႆၸိုင် ၵေႃႈယင်းတိုၵ်ႉဝႆယူႇဢိတ်းဢီႈၼၼ်ႉၶႃႈၼႃႈၼေႃႈ။ ဢဝ်မႃးတီႈဝႅပ်ႉသၢႆႉၼႆၶႃႈ ၵွင်ၾဝ်ႈရဝၢင်ႇၽႅၼ်ႇလိၼ်ဝႆၼႆၶႃႈ ၽၢႆႇဢွင်ႈတီႈႁွင်ႈၵၢၼ် ပႂ်ႉပၵ်းပႃးတူၺ်းလွင်ႈၽႅၼ်ႇလိၼ်ဝႆ ဢမ်ႇၼၼ်ၵေႃႈ ဢိင်သၼ်ႇၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၼႆႉၵေႃႈ ၵမ်ႈၼမ်တေသၼ်ႇတၢင်းမိူင်းပၢႆး မႄႈႁွင်ႈသွၼ်ၼႆၶႃႈ။ ၼႆႉၵေႃႈ တၢင်းမိူင်းမျၢၼ်ႇမႃႇၼႆၶႃႈၼေႃႈ ၵေႃႈတေမီး မိူဝ်ႈ 7 မူင်းပၢႆၵၢင်ၼႂ်ၸဝ်ႉၼႆႉၵေႃႈ 2.3 2.7 3.0 ၵေႃႈမီးတၢင်းမိူင်းမၢၼ်ႈမိူၼ်ၵၼ်ၼႆၶႃႈ။ ဢၼ်ၼႆႉၵေႃႈ တေလႆႈဝႃႈ ဝႆယူႇတႃႇသေႇၼၼ်ႉၶႃႈၼႃႈၼေႃႈ။ ၼႆႉၵေႃႈ ဢဝ်ၶၢဝ်ႇငၢဝ်းမႃးၾၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၼၼ်ႉၶႃႈ။ မိူဝ်ႈၽွင်းၽႅၼ်ႇလိၼ်ဝႆၼၼ်ႉ ႁဝ်းၶႃႈထုၵ်ႇလီလႆႈႁၢင်ႈႁႅၼ်းၸိူင်ႉႁိုဝ်ၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ၵေႃႈၵႆႉၵႆႉမႃးလၢတ်ႈပၼ်ပီႈၼွင်ႉၶဝ်ယူႇၶႃႈၼႃႈ။ ၵူၺ်းၵႃႈဝႃႈ တေၶတ်းၸႂ်ဢဝ်မႃးၾၢၵ်ႇပၼ်တႃႇသေႇ ၼင်ႇႁိုဝ်ပေႃးတေလႆႈႁပ်ႉႁူႉၶိုတ်းတၼ်းၸွမ်းၵၼ် ယဝ်ႉၵေႃႈ ဢမ်ႇလူင်ဢမ်ႇလိုမ်းၵႂႃႇၼၼ်ႉ ဝႃႈၸိူင်ႉၼင်ႇၼႆၶႃႈၼေႃႈ။ ပေႃးဝႃႈၽႅၼ်ႇလိၼ်ဝႆ ဢမ်ႇၼၼ်ၵေႃႈ ဢိင်သၼ်ႇၼၼ်ႉၼႆၸိုင် ႁဝ်းၶႃႈၵေႃႈတေလႆႈႁၢင်ႈႁႅၼ်းၵၼ်ဝႆႉၼႆၶႃႈ။ ပီႈၼွင်ႉႁဝ်းၶဝ် တေလႆႈႁဵတ်းၸိူင်ႉႁိုဝ်လႃႇ လူဝ်ႇလႆႈႁပ်ႉထွမ်ႇတူၺ်းၶၢဝ်ႇငၢဝ်းၼႆၶႃႈ ၵူႈၾၢႆႇၾၢႆႇ ဢၼ်တီႈပိူၼ်ႈပိုၼ်ၽၢဝ်ႇမႃးပၼ်ၼၼ်ႉၶႃႈၼႃႈၼေႃႈ။ ယဝ်ႉၵေႃႈ ၼင်ႇႁိုဝ်ပေႃးတေႁၢင်ႈႁႅၼ်းၵႂႃႇ ယူႇဝႆႉတီႈဢွင်ႈတီႈလွတ်ႈၽေးၼႆၼၼ်ႉၶႃႈၼေႃႈ လွင်ႈဢဝ်တူဝ်လွတ်ႈၼၼ်ႉၶႃႈၼႃႈၼေႃႈ။ ယဝ်ႉၵေႃႈ ဢၼ်ထီႉသွင်ၵေႃႈ ယူႇဝႆႉၸႂ်ၵႃႈတႂ်ႈ ဢၼ်တီႈၸႂ်တႂ်ႈၶူင်ႇတႂ်ႈႁၢင်ႈ တီႈမၼ်းဢမ်ႇမီးလွင်ႈၵႅၼ်ႇၶႅင်ႁႂ်ႈၼႆၼၼ်ႉၶႃႈ။ ပေႃးဢမ်ႇမီးလွင်ႈၵႅၼ်ႇၶႅင်ၵေႃႈ ဢမ်ႇလၢပ်ႈလူဝ်ႇယူႇၼၼ်ႉၶႃႈၼႃႈၼေႃႈ။ လူဝ်ႇလႆႈတင်ႈသမႃႇထိလီလီ ယဝ်ႉသေ ၸင်ႇၵွႆႈဢွၵ်ႇမႃးယူႇတီႈၵၢင်ပၢင်ႇ ႁဵတ်းၸိူင်ႉၼင်ႇၼႆၶႃႈ။ ယႃႇပေၶိုၼ်ႈလိပ်ႉ ယႃႇပေၸႂ်ႉလိပ်ႉၶႃႈၼေႃႈ။ လိပ်ႉဢၼ်ဝႃႈၼၼ်ႉ ပဵၼ်လိပ်ႉဢၼ်တီႈဢဝ်ၵူၼ်းၶိုၼ်ႈၶိုၼ်ႈလူင်းလူင်းၼၼ်ႉ ယႃႇပေၸႂ်ႉ ၵွပ်ႈပိူဝ်ႈဝႃႈ ၾႆးၾႃႉမၼ်းတေၵွႆၼႆၶႃႈ။ ၵူဝ်ၸၢင်ႈၶမ်ၼႂ်းလိပ်ႉၼၼ်ႉထႅင်ႈ ၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ လူဝ်ႇလႆႈပိၵ်ႉၵႅတ်ႉၵမ်းလဵဝ်ၼႆၶႃႈ။ ဢဝ်မိူဝ်ႈၽွင်းႁဝ်းၶႃႈ ႁုင်ၶဝ်ႈႁုင်ၽၵ်းၼၼ်ႉ လူဝ်ႇလႆႈပိၵ်ႉၵႅတ်ႉၵမ်းလဵဝ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ထီႉသီႇၼၼ်ႉၼႆၶႃႈ မိူဝ်ႈၵႆႈလၢတ်ႈၵႂႃႇယဝ်ႉ ဢမ်ႇၸႂ်ႉလိပ်ႉၶႃႈၼေႃႈ၊ ႁႂ်ႈၸႂ်ႉၽၢႆႇၶူဝ်လႆဢဝ်ၼၼ်ႉၶႃႈၼႃႈၼေႃႈ။ မၼ်းၵေႃႈတေငၢႆႈဢိတ်းဢွၼ်ႇၼိုင်ႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ယဝ်ႉၵေႃႈ ပေႃးဝႃႈၵူၼ်းဢၼ်တီႈယူႇဢမ်ႇလီၵိၼ်ဢမ်ႇဝၢၼ်ၼၼ်ႉၼႆၸိုင် ဢမ်ႇမီးဢဵၼ်မီးႁႅင်းၼႆ လူဝ်ႇလႆႈၵပ်းသိုပ်ႇၵႂႃႇတီႈၸဝ်ႈၼႃႈတီႈၶဝ် မႃးၸွႆႈထႅမ် ၶၼ်ၶၼ်ၽႂ်းၽႂ်းၼႆၼၼ်ႉၶႃႈ။ ဢၼ်ထီႉႁႃႈၼၼ်ႉၼႆၶႃႈ ဢွၵ်ႇႁၢင်ႇၸွမ်းၽၵ်းတူ လႄႈ ၽၵ်းတီႈပဵၼ်မၢၼ်ႇၸမ်ႈ တူဝ်ၼႆႉၶႃႈ တီႈပဵၼ်မၢၼ်ႇၼၼ်ႉၶႃႈၼႃႈ တွင်ႈႁႂ်ႈပေႃးတေဢမ်ႇပဵၼ်ၽေးၼၼ်ႉၼႆၶႃႈ။ ယဝ်ႉၵေႃႈ ၶေႃႈထီႉႁူၵ်းၼၼ်ႉၼႆၵေႃႈ ယူႇၼႂ်းပိုၼ်ႉတီႈ ဢၼ်မၼ်းတီႈပၢင်ႇၵၢင်ပၢင်ႇ ဢမ်ႇမီးလွင်ႈပုၵ်ႇသၢင်ႈဢၼ်သုင်ဢၼ်ယႂ်ႇမၼ်း ဢမ်ႇဝႃႈတေပဵၼ်လွင်ႈသဝ်ၾႆးၾႃႉ ဢမ်ႇဝႃႈတေပဵၼ်ဢီႈသင်ၵေႃႈယဝ်ႉၼႆၶႃႈ ႁႂ်ႈမႃးယူႇတီႈၼႂ်းၵၢင်ပၢင်ႇ တေလီလိူဝ်သေပိူၼ်ႈၼႆၼၼ်ႉၶႃႈ။ ဢၼ်ၼႆႉၵေႃႈ လွၵ်းလၢႆးဢဝ်တူဝ် ႁၢင်ႈႁႂ်ႈလွတ်ႈၼၼ်ႉၶႃႈၼႃႇၼေႃႈ ပီႈၼွင်ႉၶဝ်ၶႃႈ။ ဢဝ်မႃးၽၢၵ်ႇဝႆႉပၼ်ပီႈၼွင်ႉၶဝ် ဢၼ်ထီႉၼိုင်ႈ ဢၼ်လမ်ႇလွင်ႈၵေႃႈ တေပဵၼ်လွင်ႈသမႃႇထိၼႆၶႃႈၼေႃႈ လူဝ်ႇလႆႈဝႆႉၸႂ်လီလီ ဢမ်ႇၸႂ်ႈဝႃႈ ပေႃးဝႃႈ ယူႇၸွမ်းၵၼ်တီႈၵူၼ်းၼမ် မီးၽၵ်းတူဢၼ်လဵဝ်ၼႆတႄႉ ယုမ်ႇယမ်ဝႃႈ မၼ်းတိုၼ်းတေၵႂႃႇၶမ်ဢိုၵ်းၼိုၵ်းၵၼ်ယူႇၵႃႈၼၼ်ႉၼၼ်ႉၶႃႈၼႃႇၼေႃႈ။ ၵွပ်ႈဝႃႈၼၼ် သမႃႇထိလီလီ ယဝ်ႉၵေႃႈ ၸင်ႇၵွႆႈဢွၵ်ႇၵႂႃႇ မၼ်းၵေႃႈတေပဵၼ်လွင်ႈတၢင်းဢၼ်တေလီ တွၼ်ႈတႃႇႁဝ်းၶႃႈၼၼ်ႉၼႆၶႃႈ။ ၵူၺ်းၵႃႈ ၵူၼ်းႁဝ်းၶႃႈၼၼ်ႉ ၵၢမ်ႇၵူၼ်းႁဝ်းၶႃႈၼႆႉ မၼ်းမိူၼ်ၵၼ်ၼၼ်ႉၶႃႈၼႃႇ။ ၼႆၵေႃႈ လူဝ်ႇလႆႈဝူၼ်ႉႁၼ်ထိုင်ၵၼ်ၼၼ်ႉ လူဝ်ႇလႆႈဝူၼ်ႉႁၼ်ထိုင်ၵၼ်ၼၼ်ႉသေ ယဝ်ႉၵေႃႈ တူဝ်လူၺ်ႈမေႃပွႆႇဝၢင်းၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇ ၸွမ်းၵၼ်ၸိူင်ႉၼင်ႇၼႆထႅင်ႈၼႆၼၼ်ႉၶႃႈ။ လၢႆၶၢဝ်ႇလၢႆဢၼ်ၶႃႈၼေႃႈ ဢဝ်မႃးၽၢၵ်ႇပၼ်ပီႈၼွင်ႉၶဝ် ၼင်ႇႁိုဝ်ပေႃးတေႁူႉၶိုတ်းတၼ်းၼၼ်ႉၼႆၶႃႈ။ မႃးၽၢၵ်ႇဝႆႉပၼ်ၵူႈၵေႃႉၵူႈၵူၼ်းၸိူင်ႉၼင်ႇၼႆယဝ်ႉၶႃႈ။ လိုဝ်ႈႁိူဝ်ႉလိုဝ်ႈၸႂ်ၵၼ်ထႅင်ႈၸူဝ်ႈၵႅပ်ႉၵမ်းၵွၼ်ႇ ၸင်ႇၶိုၼ်းမႃးဢုပ်ႇမႃးဢူဝ်းၵၼ်ၸွမ်းၵၼ်ထႅင်ႈၶႃႈၼႃႈ။ သိုပ်ႇငိၼ်းထွမ်ႇတူၺ်းထႅင်ႈ ၼႂ်းၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃးၼၼ်ႉလူးၵွၼ်ႇၶႃႈ။ ၸင်ႇၶိုၼ်းမႃးဢုပ်ႇမႃးဢူဝ်းၸွမ်းၵၼ်ထႅင်ႈၵမ်းၼိုင်ႈၶႃႈၼႃႈ။ ၵႂၢမ်းၵႂႃႇယဝ်ႉၶႃႈၼႃႈ။ ယွၼ်းထၢမ်မိူဝ်ႈၵွၼ်ႇ ပီႈမူလႄႈ ပီႈၸၢႆးၸိူင်းႁၢၼ် ၸင်ႇယၢမ်ႈပဵၼ်ၸူႉၵၼ်မႃးၶႃႈ ယႃႇၸႂ်လမ်ၶႃႈ။ မီးဝႆႉလူၺ်ႈဝႃႈ ပဵၼ်လွင်ႈတၢင်းၽိတ်းပၵ်းပိူင်မၢႆမီႈ မၢတ်ႉတြႃး 246 ၼၼ်ႉၼႆၶႃႈ။ ၵေႃႈတေလႆႈၽိတ်းပၵ်းပိူင်မၢႆမီႈမိူၼ်ၵၼ်။ ၵွပ်ႈပိူဝ်ႈၼၼ်လႄႈသင် ဝႃႈပီႈၼွင်ႉႁဝ်းၶဝ် ထူပ်းႁၼ် ၽူႈလႂ်ၽႂ်သေ ဢမ်ႇဝႃႈလၵ်ႉၶၢႆ လၵ်ႉလုတ်ႇသမ်ႉ ၸဵမ်ၸိူင်ႉၼႆၼႃႇ လၵ်ႉလုတ်ႇၸိူင်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ ၵေႃႈလၢတ်ႈၵႂႃႇတီႈ ၸဝ်ႈၼႃႈတီႈပလိၵ်ႈႁိမ်းႁိူၼ်းၵေႃႈလႆႈ ဢမ်ႇၼၼ်ၵေႃႈ ႁွတ်ႉလၢႆးသၢႆတူၼ်ႇ မၢႆၾူၼ်းႁိပ်ႈၼႅတ်ႉ สคบ. 1166 ၼႆၵေႃႈလႆႈ ဢမ်ႇၼၼ်တီႈ ဝႅပ်ႉသၢႆႉ www.ocpb.go.th ၵေႃႈလႆႈမိူၼ်ၵၼ်။ ၼႆၵေႃႈ ၼင်ႇႁိုဝ်ပေႃးတေလူတ်းယွမ်းလွင်ႈလႅၼ်းယႃႈၾႆးၾႃႉ မၼ်းပဵၼ်ၽေးတွၼ်ႈတႃႇ ပၢႆးယူႇလီႁဝ်းၶႃႈ လႄႈ ၵူၼ်းႁိမ်းႁွမ်းႁဝ်းၶႃႈ တႄႉတႄႉဝႃႈဝႃႈၼႆၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈဢေႃႈ။ လိုဝ်ႈႁႂ်ႈလိုဝ်ႈၸႂ် ထွမ်ႇတူၺ်းထႅင်ႈ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵၼ် လူးၵွၼ်ႇၶႃႈၼႃႈ ပီႈၼွင်ႉႁဝ်းၶဝ်ၶႃႈ။ သိုပ်ႇထွမ်ႇတူၺ်းထႅင်ႈ ၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ထႅင်ႈၼိုင်ႈႁူဝ်ၼႆႉ တေပဵၼ်ၽဵင်းၵႂၢမ်း ဢၼ်ပီႈၼွင်ႉႁဝ်းၶဝ် ယွၼ်းၵၼ်ၶဝ်ႈမႃးၼႆၼၼ်ႉၶႃႈၼေႃႈ။ တေပဵၼ်ၽဵင်းၵႂၢမ်း သၢဝ်ၼမ်ႉၶူင်းၼႆၶႃႈ။ ၵူၺ်းၵႃႈ တေပဵၼ်ၼၢင်းယိင်းႁွမ်ႁွင်ႉဝႆႉ သိုပ်ႇငိၼ်းထွမ်ႇၸွမ်း။ ၸဝ်ႈၼမ်ႉၶူင်းၼႆၶႃႈ။ ၼႆႉပဵၼ်ၼိုင်ႈၽဵင်းၵႂၢမ်း ဢၼ်ၵႂၢမ်းၵဝ်ႇၵဝ်ႇ ၵႂၢမ်းဢၼ်မိူဝ်ႈ ၵႂၢမ်းၵဝ်ႇၵဝ်ႇၼၼ်ႉ ပိူၼ်ႈလႆႈပဵၼ်ၸၢႆးလၢဝ်ပိူင်ႁွင်ႉဝႆႉၶႃႈ။ ၼႆႉဢဝ်မႃးႁွင်ႉထႅင်ႈပဵၼ်ယိင်းႁွမ်ၼႆၶႃႈ။ ၵမ်ႈၼမ်ၼမ် ၽဵင်းၵႂၢမ်းၵဝ်ႇၵဝ်ႇၼႆႉ ပိူၼ်ႈၵေႃႈတေၵႆႉၵႆႉဢဝ်မႃး ႁွင်ႉထႅင်ႈမႂ်ႇ၊ မၢင်ၵေႃႉၵေႃႈလီထွမ်ႇ မၢင်ၵေႃႉၵေႃႈဢမ်ႇႁူႉယဝ်ႉၶႃႈ။ ၸိူင်ႉႁိုဝ်ၵေႃႈလီၶႃႈ၊ ပေႃးထၢမ်မီးမူႇၶဝ်ၼၼ်ႉဝႃႈ ဢဝ်ၵႂၢမ်းၵဝ်ႇမႃးႁွင်ႉ ဢၼ်ၼႆႉ ဢၼ်ၼႆႉၼႆႉ ပေႃးသဵင်ၶႃႈပႆႇၶႅမ်ႉလီလီႁေၵေႃႈ ပႆႇႁတ်းႁွင်ႉယဝ်ႉၼႆၶႃႈၼေႃႈ၊ ၵူဝ်မီးတီႈတႅၵ်ႈတီႈၼိူင်းမၼ်းၼႆၶႃႈၼေႃႈ။ ၸိူင်ႉႁိုဝ်ၵေႃႈ တေဢဝ်ၽဵင်းၵႂၢမ်းဢၼ်ပိူၼ်ႈတႅမ်ႈမႂ်ႇမႂ်ႇ ၼင်ႇဝႃႈႁဵတ်းမႃးႁွင်ႉတေလီၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၽဵင်းၵႂၢမ်းတႆးႁဝ်းၶႃႈ ၵမ်ႈၼမ် မိူဝ်ႈပၢၼ်ၵူႈပွၵ်ႈၼၼ်ႉ မၼ်းတေလမ်ႇသဵင်ၵႂၢမ်းၶႄႇ ၵႂၢမ်းထႆးၵမ်ႈၼမ်။ ၵူၺ်းၵႃႈ ပိုတ်ႇပၼ်တၢင်းၼႂ်းမိူင်းၸိုင်ႈထႆးၼႆႉ မၼ်းလႆႈၶႃႈ တီႈႁူင်းပွႆႇသဵင်ႁဝ်းၶႃႈ။ ယွၼ်ႉပိူဝ်ႈဝႃႈ မၼ်းၺႃး မိူၼ်တူဝ်ဝႃႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ် ပိူၼ်ႈမီးလိၶသိတ်ႉမၼ်းၸိူင်ႉၼႆၶႃႈ။ ပီႈၼွင်ႉၶဝ်တေလႆႈၺႃးမႂ်ႇတၢမ်ႇငိုၼ်းၸိူင်ႉၼႆၶႃႈ။ ဢေႃႈ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်ၼႆႉၵေႃႈ ယွၼ်းၽၢၵ်ႇဝႆႉပၼ် ႁႂ်ႈပွင်ႇၸႂ်ၵၼ် ဢၼ်တီႈယိင်းမူႇၶဝ်ၼၼ်ႉ ဢမ်ႇလႆႈပိုတ်ႇပၼ်ပီႈၼွင်ႉႁဝ်းၶဝ်ၼၼ်ႉၸွမ်းၶႃႈၼႃႇ။ မၼ်းၽိတ်းပၵ်းပိူင်ယဝ်ႉၵေႃႈ မၼ်းတေလႆႈသဵင်ႈၵႃႈမၼ်းတႄႉၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်ၼႆႉၵေႃႈ ႁႂ်ႈပီႈၼွင်ႉၶဝ်ပွင်ႇၸႂ်ၵၼ်ၸွမ်းၶႃႈႁဝ်း ဢိတ်းဢွၼ်ႇၼိုင်ႈၼႆၼၼ်ႉၶႃႈ။ ၵမ်းၼႆႉ ယိင်းမူႇၶဝ်ၼၼ်ႉ တေၵႂႃႇႁႃတီႈလႂ်ၼႆၼႆႉ မီးၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈ ပွႆးသၢင်ႇလွင်း တေမီးထႅင်ႈၶႃႈၼႆ ဝၢႆးသွၼ်းၼမ်ႉ ဝၢႆးႁၢင်ႈၼႆႉၵေႃႈ တေမီးထႅင်ႈတီႈလႂ်ၼႆ မီးထႅင်ႈ တီႈတၢင်းႁၢမ်ႈႁၼ်ၼႆႉၼႆႉ သူင်ႇမႃးတၢင်းၶေႃႈၵႂၢမ်း ယိင်းမူႇၶဝ်ၼၼ်ႉၼႆႉၼႃႇ တေႁဵတ်းႁိုဝ်ၼႆ ၵမ်းၼႆႉ။ ႁႃယၢပ်ႇၼႆၶႃႈၼႃႇ။ မၢင်ၵေႃႉမႃးၼႆႉ သူင်ႇဝႃႈ မႃးႁူမ်ႈပွႆးသၢင်ႇလွင်းႁဝ်းၶႃႈလႄႈ ၸိူင်ႉၼၼ်ၸိူင်ႉၼႆ သူင်ႇမႃးၼႂ်းၶေႃႈၵႂၢမ်း ၶေႃႈၵႂၢမ်း 1 ဝၼ်း 1 ဝၼ်းၼႆႉ ႁမ်ႉၼမ်တိူဝ်းပူၼ်ႉတီႈၼႅၼ်ႈၽႅဝ်တႄႉတႄႉၶႃႈဢေႃႈ ပီႈၼွင်ႉၶဝ်။ ယွၼ်ႉပိူဝ်ႈဝႃႈ တေမီးၵူၼ်းတၵ်ႉၶဝ်ႈမႃး 1 ဝၼ်း 1 ဝၼ်းၼႆႉ ၼမ်ၼႃႇၼၼ်ႉၶႃႈၼႃႇ။ ၼႆၵေႃႈ ပိူဝ်ႈၼၼ်လႄႈ ဢၼ်ၼႆႉၵေႃႈ ယွၼ်းၽၢၵ်ႇဝႆႉပၼ်ထႅင်ႈ ပီႈၼွင်ႉၶဝ်ၶႃႈ။ တေမီးၶၢဝ်ႇငၢဝ်း ပၢင်ပွႆးသၢင်ႇလွင်းထႅင်ႈၼႆၵေႃႈ လႆႈၶၢဝ်ႇ လႆႈလွင်ႈပိုၼ်ၽၢဝ်ႇမႃးပၼ်ၼၼ်ႉၶႃႈၼႃႇၼေႃႈ။ ၵမ်းၶႃႈၵႂႃႇတူၺ်းတီႈ ၶေႃႈၵႂၢမ်းတၢင်ႇၵေႃႉၵွၼ်ႇၶႃႈၼႃႇ။ ဢၼ်တီႈပိူၼ်ႈသူင်ႇမႃးပၼ်ၼၼ်ႉ မၼ်းႁၢင်ႈလဵၵ်ႉၼႅၼ်ႈၽႅဝ် ႁႃဢမ်ႇတၼ်းၶိုတ်းႁၼ်ၼေႃႈၶႃႈၼႆႉ။ တေၵႂႃႇတူၺ်းၵွၼ်ႇၶႃႈ တေမီးတီႈလႂ်ၼၼ်ႉၶႃႈၼႃႇၼေႃႈ။ ႁႃဢမ်ႇႁၼ်ယဝ်ႉ တေႁဵတ်းႁိုဝ်ၼႆ တေၺႃးယဝ်ႉ။ တီႈတၢင်းဝတ်ႉပႃႇၼေႇရမိတ်ႉၼႆႉၶႃႈ ပီႈၼွင်ႉၶဝ် ၽိတ်ႈမွၵ်ႇၶဝ်ႈႁူမ်ႈပၢင်ပွႆးၶၢမ်ႇသၢင်ႇလွင်း ပွၵ်ႈၵမ်းထီႉၼိုင်ႈၶႃႈ ၼႂ်းဝၼ်းထီႉ 1 ထိုင်ဝၼ်းထီႉ 5 2568 ၼႆႉၼႆၶႃႈၼေႃႈ။ တီႈဝတ်ႉပႃႇၼေႇရမိတ်ႉ မႄႈတႅင် ၸႄႈတွၼ်ႈၵဵင်းမႂ်ႇၼႆၼၼ်ႉၶႃႈ ပိူၼ်ႈတေၸတ်းႁဵတ်း ပၢင်ပွႆးသၢင်ႇလွင်း ပွၵ်ႈၵမ်းထီႉၼိုင်ႈၼႆၼၼ်ႉၶႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉႁဝ်းၶဝ်ၼၼ်ႉၼႆၵေႃႈ ဢွၼ်ၵၼ်ၵႂႃႇၶဝ်ႈႁူမ်ႈ ၸွမ်းၼင်ႇဢၼ်ၸိူဝ်းမီးပီႈၼွင်ႉ လုၵ်ႈလၢၼ်ႁဝ်းၶဝ် ၵႂႃႇၶၢမ်ႇသၢင်ႇၶၢမ်ႇၸၢင်းၵၼ် ၵႄႈၼၼ်ႉၼၼ်ႉလႆႈ တႄႇဢဝ်ဝၼ်းထီႉ 1 တေႃႇထိုင်ဝၼ်းထီႉ 5 လိူၼ်ထူၼ်ႈ 5 ၼႆႉ ၼႆၶႃႈ။ ပီႈၼွင်ႉႁဝ်းၶဝ်ၵေႃႈ တေမီးတင်း ၽူႈႁွင်ႉၵႂၢမ်းမႃးပျေႃႇမူၼ်ႈ တင်းၼမ်တင်းလၢႆၶႃႈၼေႃႈ။ ၵေႃႈတေမီးၽူႈႁွင်ႉၵႂၢမ်းမႃးပျေႃႇမူၼ်ႈပၼ် တင်းၼမ်တင်းလၢႆၼႆၼၼ်ႉၶႃႈ။ တေမီးၸၢႆးၵွၼ်ႇၶမ်း ၸၢႆးလွမ်ႉဝုၼ်းၶႃႈ၊ တေမီးၼၢင်းၼွင်ႉၼူၼ်းၼႆၶႃႈ။ ယဝ်ႉၵေႃႈ ၽူႈႁွင်ႉၵႂၢမ်းတေမႃးပျေႃႇမူၼ်ႈတူၼ်ႈၸႂ်ပၼ်ပီႈၼွင်ႉၶဝ် တင်းၼမ်တင်းလၢႆ။ ဢၼ်ၼႆႉၵေႃႈ ၽိတ်ႈမွၵ်ႇပီႈၼွင်ႉၶဝ် ၵႂႃႇၶဝ်ႈႁူမ်ႈပၢင်ပွႆးၵၼ်လႆႈ ၼႆၶႃႈ။ ပၢင်ပွႆးသၢင်ႇလွင်း ပွၵ်ႈၵမ်းထီႉၼိုင်ႈ တီႈဝတ်ႉပႃႇၼေႇရမိတ်ႉ မႄႈတႅင် ၸႄႈတွၼ်ႈၵဵင်းမႂ်ႇ ဝၼ်းထီႉ 1 ထိုင်ဝၼ်းထီႉ 5 ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ မႃးၽၢၵ်ႇၵၢၼ်ၵုသူဝ်ႇပၼ်ပီႈၼွင်ႉၶဝ် ၸႃႉၸိူဝ်းဢၼ်မီးပီႈပီႈမီးၼွင်ႉ ဢဝ်လုၵ်ႈဢဝ်လၢၼ်ၵႂႃႇၶၢမ်ႇသၢင်ႇၶၢမ်ႇလွင်းၼၼ်ႉၼႆၵေႃႈ ဢွၼ်ၵၼ်ၵႂႃႇၶဝ်ႈႁူမ်ႈႁဵတ်းၵၢၼ်တၢင်းလီၵုသူဝ်ႇၵၼ်လႆႈ မႃးၽၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ။ ၶၢဝ်းယၢမ်းမူတ်းသဵင်ႈယဝ်ႉၶႃႈ ပေႃႈမႄႈပီႈၼွင်ႉႁဝ်းၶဝ် တေယွၼ်းၽၢတ်ႇယၢၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် မိူဝ်းၵႂႃႇၵွၼ်ႇ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈ။ ဢမ်ႇၶႂ်ႈၽၢတ်ႇၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉၶႃႈ။ ၶၢဝ်းယၢမ်းတိုတ်ႉၸၼ်ဢမ်ႇလႆႈၶႃႈၼေႃႈ။ ၽၢတ်ႇယၢၼ်မိူဝ်းတင်းၽဵင်းၵႂၢမ်း ၶၢမ်ႇၸဵပ်းၵေႃႉလဵဝ် ၸၢႆးသႅၼ်ၸိူင်း ႁွင်ႉဝႆႉသေ မွၼ်းမွၼ်းၶႃႈ။ ၶွပ်ႈၸႂ်ၶႃႈ။ ต่างประเทศ เสนอข่าวต้นชั่วโมง รู้เร็ว รู้จริง เกาะติดทุกสถานการณ์